ၶႃႈ မႂ်ႇသုင်ဢူၺ်းၵေႃႉၶဝ်ၶႃႈၼေႃႈ။ မိူဝ်ႈၼႆႉၶႃႈတေမႃးသွၼ်ဢူၺ်းၵေႃႉၶဝ် ၸိူဝ်းဢၼ်ပိူၼ်ႈသူင်ႇၶေႃႈၵႂၢမ်းမႃးၶႃႈၼေႃႈ ဝႃႈပိူၼ်ႈသူင်ႇၶေႃႈၵႂၢမ်းမႃးဢီႈသင် ယဝ်ႉၵေႃႈ ၶဝ်မီးၶဝ်လုၵ်ႉပၼ်ၼၼ်ႉ ႁဝ်းသမ်ႉတေႁူႉဝႃႈ ၶဝ်သူင်ႇမႃးဢီႈသင်ၼႆၶႃႈၼေႃႈ။ ၸိူင်ႉၼင်ႇၼႆၶႃႈၼေႃႈ။ ၸိူင်ႉဢူၺ်းၵေႃႉၶဝ်သူင်ႇၶေႃႈၵႂၢမ်းမႃးၶႃႈၼႃႇ ၶဝ်လူတ်ႇပႅတ်ႈၶိုၼ်းၸိူင်ႉၼႆၶႃႈ။ ထိုင်ၸိူဝ်းႁဝ်းၶႂ်ႈႁူႉဝႃႈ ၶဝ်သမ်ႉသူင်ႇဢီႈသင်မႃးၼႆၶႃႈၼေႃႈ။ ႁႂ်ႈဢူၺ်းၵေႃႉၶဝ်ၵေႃႈ တူၺ်းၸွမ်းၶႃႈၶႃႈၼေႃႈ။ ႁဝ်းၶႃႈတဵၵ်းဢွၵ်ႇၶိုၼ်းၶႃႈ။ ႁဝ်းၵေႃႈၶဝ်ႈမႃးၼႂ်းၼႆႉၶႃႈၼေႃႈ။ ႁဝ်းၵေႃႈမႃးတၢဝ်းလူတ်ႇ ဢႅပ်ႉဢၼ်ၼႆႉၶႃႈၼေႃႈ။ တူဝ်ၼႆႉၶႃႈ တူဝ်မၼ်းၼႆႉၶႃႈၼေႃႈ။ တႃႇတေၶဝ်ႁဵတ်းၼႃႈပူၵ်ႇဝႆႉၶႃႈၼေႃႈ။ ပေႃးယဝ်ႉယဝ်ႉၼႆၵေႃႈ ၶဝ်တိတ်းတင်ႈဢႅပ်ႉမၼ်းၼႆယဝ်ႉၵေႃႈ တဵၵ်းၶဝ်ႈၵႂႃႇႁႂ်ႈၼႆၶႃႈၼေႃႈ။ ပေႃးမႃးၼႃႈတႃၸိူင်ႉၼႆ ႁႂ်ႈၵေႃႉၶဝ်မႃးတဵၵ်းပၼ်တၢင်းတႂ်ႈၼႆႉၶႃႈ။ ယဝ်ႉၵေႃႈ မႃးတဵၵ်းပၼ်ၵႂႃႇတၢင်းၶၢင်ႈၼႆႉၶႃႈၼေႃႈ။ ပေႃးမႃး ႁႂ်ႈၶဝ်မႃးလိူၵ်ႈၸိူင်ႉၼႆၶႃႈၼေႃႈ။ ဝႆႉလိူၵ်ႈၸိူင်ႉၼႆ ႁႂ်ႈၵေႃႉၶဝ်မႃးတဵၵ်းပၼ်တၢင်းၼႆႉၶႃႈ။ တဵၵ်းထုၵ်ႇပၼ်ၼႆၶႃႈၼေႃႈ။ တဵၵ်းထုၵ်ႇပၼ်တၢင်းၾဵတ်ႉပုၵ်ႉ တၢင်းမႅတ်ႉသဵၼ်ႇၵျႃႇၶႃႈ။ ဢူဝ်ႈ ဢူၺ်းၵေႃႉၶဝ် တဵၵ်းထုၵ်ႇပၼ်ၸိူင်ႉၼႆယဝ်ႉၶႃႈၼေႃႈ။ ဢူၺ်းၵေႃႉၶဝ် မႃးတဵၵ်းၵႂႃႇတၢင်းၼႆႉၶႃႈ။ ယဝ်ႉၵေႃႈ မႃးတဵၵ်းၼႆၶႃႈၼေႃႈ။ တဵၵ်းၵႂႃႇၶႃႈ။ တဵၵ်းထႅင်ႈၵမ်းၶႃႈၼေႃႈ။ တဵၵ်းထႅင်ႈၶႃႈ။ ယဝ်ႉၵေႃႈ မႃးတဵၵ်းပၼ်တၢင်းထႅဝ်ၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ။ ၼႆႉ ဢၼုယၢတ်ႈၶႃႈ။ မႃးၼႆႉၵေႃႈ မႃးၼႆႉ ဢၼုယၢတ်ႈတီႈၼႆႈၶႃႈၼေႃႈ။ ၼႆႉၶႃႈၼေႃႈ။ ပႆႇဢဝ်တဵၵ်းဢွၵ်ႇတၢင်းၼႆႉၶႃႈ။ ဢဝ်ၼႆႉၵႂႃႇႁႂ်ႈၼႆၶႃႈၼေႃႈ။ တဵၵ်းထုၵ်ႇၶႃႈ ဢူၺ်းၵေႃႉၶဝ်။ ဢေႃႈၶႃႈ သင်ၸိူဝ်ႉဝႃႈ မႃးၸိူင်ႉၼႆယဝ်ႉၼႆ ႁႂ်ႈၵေႃႉၶဝ်ႁူႉၶႃႈၼေႃႈ ဝႃႈဢၼ်ၶဝ်သူင်ႇဢီႈသင်မႃးၼႆၶႃႈၼေႃႈ။ ၽွင်းမိူဝ်ႈသူင်ႇၶေႃႈၵႂၢမ်းမႃးၼၼ်ႉၼႆ ၸိူင်ႉၼႆၼႆၶႃႈၼေႃႈ။ ယွၼ်ႉပိူဝ်ႈမိူဝ်ႈလဵဝ်တႄႉ ဢူၺ်းၵေႃႉၶဝ် ယွၼ်ႉပိူဝ်ႈဝႃႈ ၶဝ်လူပ်းပႅတ်ႈဢွၼ်တၢင်းလႄႈ ၵွၼ်ႇမိူဝ်ႈႁဝ်းပႆႇတိတ်းတင်ႈလႄႈ ႁဝ်းၶႃႈပႆႇၸၢင်ႈတူၺ်းလႆႈၶႃႈၼေႃႈ ဝႃႈပိူၼ်ႈသူင်ႇဢီႈသင်မႃးၼႆၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈတိတ်းတင်ႈဢႅပ်ႉၼႆယဝ်ႉၼႆ ပဵၼ်ၸိူင်ႉၼႆယဝ်ႉၼႆ ႁဝ်းၶႃႈၶႂ်ႈႁူႉဝႃႈ ၽႂ်သူင်ႇသင်မႃးၼႆၵေႃႈ မၼ်းတေႁၼ်ယဝ်ႉၶႃႈၼေႃႈ။ ၽွင်းမိူဝ်ႈပိူၼ်ႈလူပ်းၵႂႃႇၼၼ်ႉၼႆ မၼ်းတေၶိုၼ်ႈဝႆႉတၢင်းၼႆႉၼႆၶႃႈၼေႃႈ ဢူၺ်းၵေႃႉၶဝ်ၶႃႈ။ တေမီးမႃးၸိူင်ႉၼႆၶႃႈၼေႃႈ။ သင်ၸိူဝ်ႉဢူၺ်းၵေႃႉၶဝ် လႆႈၸႂ်ၶလိပ်ႉဢၼ်ၶႃႈလႆႈသွၼ်လႆႈႁဵတ်းဝႆႉၼႆၵေႃႈ ယႃႇလိုမ်းၵူတ်းတိတ်းတၢမ်း ၵူတ်းလၢႆႉ ၵူတ်းသျႄးပၼ်သေၵမ်းၶႃႈၼေႃႈ။ ၼင်ႇႁိုဝ်ဢူၺ်းၵေႃႉၶဝ် တေလႆႈႁူႉတၢင်းႁူႉလီလီၶႃႈ။ မႂ်ႇသုင်ၶႃႈ။